ဢေႃႈၶႃႈ ဢၼ်ၼႆႉၵေႃႈ ဢွၼ်မႃးလႄႇမိူင်းၵလႃးၼႆႉၶႃႈၼႃႇ။ တူၺ်းလူး လုင်းၼႆႉ ႁဵတ်းသင်ၵေႃႈဢမ်ႇႁူႉၶႃႈၼႃႇ။ ဢဝ်ၽၵ်း ဢဝ်ဢီႈသင်ဢီႈသင်ၵေႃႈဢမ်ႇႁူႉၶႃႈၼႃႇ။ တွတ်ႇသႂ်ႇ တွတ်ႇသႂ်ႇၼႂ်းၵွၵ်းၼၼ်ႉၼေႃႈ။ တူၺ်းလူး မိုဝ်းသုမ်ႇသုမ်ႇ တိုၼ်းဢမ်ႇႁူႉ။ လၢမ်းသႂ်ႇ လၢမ်းသႂ်ႇ ၵူၼ်းႁဵတ်းၼႆႉၶႃႈၼႃႇၼေႃႈ မၼ်းလႆႈၵူၼ်းၵိၼ်ဢဝ်ၼႃႇ။ တူၺ်းလူး လူၵ်ႈၶိုၵ်ႉၵႃႈၸႂ် တူၺ်းလူး ဢၼ်ပႆႇပေႃးသုၵ်ႈမိုဝ်းသင်ၼၼ်ႉပႆၼေႃႈ။ ၼႆၶႃႈၼႃႇ ပဵၼ်ၽၵ်း ပဵၼ်ယိူဝ်ႈ ပဵၼ်မၢၵ်ႇမႆႉ မၢၵ်ႇတွၵ်ႇ ပဵၼ်ဢီႈသင်ဢီႈသင်ၵေႃႈဢမ်ႇႁူႉၼၼ်ႉ။ လူဝ်ႇတေႁွင်ႉဝႃႈၽၵ်းဢႃႈ တေႁွင်ႉဝႃႈမၢၵ်ႇမႆႉဢႃႈၵေႃႈဢမ်ႇႁူႉၶႃႈၼႃႇ။ တူၺ်းလူး မီးၸေးမီးၸွတ်ႇၶႃႈၼၼ်ႉ။ လူဝ်ႇလွင်ႈမူတ်းသႂ်ၼႆတႄႉ ထီႈၼိုင်ႈဢႃႈ ထီႈလူဝ်ႇဢႃႈၵေႃႈဢမ်ႇႁူႉၶႃႈၼႃႇ။ တူၺ်းလူး ဢၼ်ၼႆႉၵေႃႈ ဝၢၼ်ႉႁၢင်ငိူၵ်ႈၼႆၶႃႈၼႃႇ မၼ်းၵေႃႈ ဝၢၼ်ႉႁၢင်ၸရၶႄႇၼႆၶႃႈၼေႃႈ ၵႂၢမ်းထႆးၼေႃႈ။ ပေႃးၾႆးမႆႈ ၼမ်ႉမႆႈလုၵ်ႉၸိူင်ႉၼႆၶႃႈၼႃႇ ဢဝ်တႃးဢဝ်ယွတ်ႇလႆႈၼႆၶႃႈၼႃႇ။ တူၺ်းၶႃႈ ၼႆႉၶဝ်မႃးၵိၼ်ၶႃႈၼႃႇ။ တူၺ်းလူး ယၢင်ႇဢီႈသင်ၵေႃႈဢမ်ႇႁူႉၼၼ်ႉ ယိပ်းသႂ်ႇ ယိပ်းသႂ်ႇ လႆႈၼေႃႈ။ ယႃတူၵ်းၵႂႃႇၼႆႉ ထူၼ်ႈၼၼ်ႉၼေႃႈ။ ၼႆႉလွတ်ႈၵိၼ်လီထွၵ်ႈၶႃႈၼႃႇ ၵေႃႈလႄႈလႆႈၼႆႉ ၼၼ်ႉ ပိူဝ်ႇမႆႉ ပိူဝ်ႇတွၵ်ႇ ပိူဝ်ႇယိူဝ်ႈ ပိူဝ်ႇယႃႈ ႁႅင်းၵေႃႈဢမ်ႇႁူႉၼေႃႈ။ တူၺ်းလူး ၼၼ်ႉ ဢဝ်မႃးသွႆးသႂ်ႇ သွႆးသႂ်ႇ လူဝ်ႇ တူၺ်းလူး တၢင်းၼွၵ်ႈၵွၵ်းၸိူဝ်းၼၼ်ႉၵေႃႈ ပေႃးၵူဝ်ပေႃးၵိူင်ႇသေၼႃႇ မၼ်းတၼ်းလၢင်ႉၼေႃႈ ၵူၼ်းသင်ၼမ်ၼႃႇလႄႈၼေႃႈ။ တူၺ်းၶႃႈ ၼၼ်ႉ သပႃးယႃႈႁႅင်းႁႄႉ ယႃႈႁႅင်းလဵဝ်ၼႃႇ။ ၶိူင်ႈၵႅင် ၶိူင်ႈမိုဝ်း ၶိူင်ႈဢႃႁၢၼ်ၶွင်ၵူၼ်းၸိၼ်းၼႃႇၼေႃႈ။ တူၺ်းလူး ၼူတ်ႇမၼ်းယၢဝ်းၵႂႃႇတႄႉ။ ၼၼ်ႉ ၼမ်ႉယၢင်ႇ ပဵၼ်ၼမ်ႉယၢင်ႇၶႃႈၼႃႇ။ လူဝ်ႇဝႆႉ ယႃႈတွင်ႈၵႂႃႇၼႆႉ လႆႈထူၼ်ႈၼၼ်ႉၼေႃႈ။ ၶႄႇၵလႃးၼႆႉၶႃႈၼႃႇ ၶိူင်ႈမိုဝ်း ၶိူင်ႈၸႂ်ႉ ၶိူင်ႈႁဵတ်းၶဝ်ႈႁဵတ်းၽၵ်း ဢၼ်ၼၼ်ႉ မၼ်းၸီႉၼႃႇၼေႃႈ ၼမ်တႄႉၶႃႈၼႃႇ။ တူၺ်းလူး လၢႆးၵႂၢင်ၵေႃႈ ႁဵတ်းၼႆၼၼ်ႉၼႃႇၼႃႇ။ ၵူၼ်းၼႆႉၵႂၢင်လႄႈၼေႃႈ ထွၵ်ႇသႂ်ႇ ထွၵ်ႇသႂ်ႇ ထွၵ်ႇသႂ်ႇၼၼ်ႉၼႃႇ။ ၵူၼ်းသိုဝ်ႉၵူၼ်းၵိၼ်ၵူၼ်းၼမ်ၼေႃႈ။ တူၺ်း ဢၼ်ၼႆႉၵေႃႈ လီမၼ်းၵေႃႈလႃႈၵေႃႈ ယႃႇလိုမ်းၵႂႃႇပၼ်ႁႅင်းၶႃႈၼႃႇ။ တူၺ်းၶႃႈ တူၺ်းလူး ၼၼ်ႉၶႃႈၼႃႇ။ ၵူၼ်းသင်ႇၵေႃႈၼမ် ၵူၼ်းၵိၼ်ၵေႃႈၼမ် ၵူၼ်းၸိမ်းၵေႃႈၼမ်ၼေႃႈ။ လူး ၼၼ်ႉၶႃႈၼႃႇ ပဵၼ်မၢၵ်ႇၶိူဝ် မၢၵ်ႇဢၢင်ႇၶၢင် မၢၵ်ႇယၢင်ႇဢီႈသင်ဢမ်ႇႁူႉၼေႃႈ ၸေးမဵဝ်းၶႃႈၼၼ်ႉ မၢၵ်ႇမႆႉမၢၵ်ႇတွၵ်ႇ ယႃႈတွင်ႈၵႂႃႇၼႆႉ လႆႈတီႈၽီၼေႃႈ။ တူၺ်းလူး ၵူၼ်းၸိမ်း ၵူၼ်းပၼ်ႁႅင်းၵေႃႈၼမ်တီႈၽီ။ မၢင်ၵေႃႉဢမ်ႇပႆႇလႆႈၸၢႆႇငိုၼ်း မၢင်ၵေႃႉၵေႃႈ တိုၵ်ႉတေၸၢႆႇငိုၼ်းၶႃႈၼေႃႈ။ လူး တူၺ်းလူး ႁဵတ်းပေႃးဢမ်ႇၶႂ်ႈတၢၼ်းၼေႃႈၶႃႈၼႃႇ။ ၵူၼ်းၵိုၼ်းငိုၼ်းၶွၼ်ႈ ပိူၼ်ႈဝႃႈၼၼ်ၶႃႈၼႃႇ။ တူၺ်းလူး ဢဝ်ၵွၵ်းၸိၵ်းသႂ်ႇယိၼ်းသႂ်ႇၼေႃႈ။ ၵမ်းၵမ်းၼႆႉၶႃႈၼႃႇ မူတ်းယဝ်ႉၼေႃႈ ပေႃးတူဝ်ႁဵတ်းထႅင်ႈဢၼ်ၼၼ်ႉၼႃႇ။ တူၺ်းလူး တူၺ်းဢၢႆႇတီးယႃးဝႆႉၶႃႈၼႃႇ။ တႄႉၵေႃႈ လႆႈသေၶႃႈ သင်ဝႃႈ ၵေႃႉလႂ်မီးဢၢႆႇတီးယႃး ၵေႃႉလႂ်ၶႂ်ႈႁဵတ်း ၸိူင်ႉၼႆၶႃႈၼႃႇ။ ၼၼ်ႉၶႃႈ လူတ်ႉၶၢႆလီ တူၺ်းလူး ၵူၼ်းပႂ်ႉသင်ႇ တူဝ်ႁွပ်ႈၼႃႈႁွပ်ႈလင်ၶႃႈၼႃႇ။ ၸၢမ်းတူၺ်းၶႃႈ။